ႁၼ်ၸၼ် ပူၼ်ႉတၢင်းၶီ ယိင်းတႆးပွင်ႇၶၢဝ်ႇ ၸႄႈငဝ်းသီ လၢႆးၵၢၼ်ႁႅင်းၸႂ်ယိင်း မႃးယဝ်ႉၶႃႈဢေႃႈ။ မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉ ၽူႈပၼ်ႁႅင်း သျၢၼ်းရေႇတီႇဢူဝ်ႇ ဢွၼ်ႇလၢႆး လႄႈ မႅပ်ႉရေႇတီႇဢူဝ်ႇ FM 99 မႅၵ်ႉၵႃႇႁိူတ်ႉ ႁဝ်းၶႃႈတင်းသဵင်ႈ ပီႈၼွင်ႉႁဝ်းၶႃႈ တူဝ်ၸႂ်သွင်ပိူင် ယူႇလီၵတ်းယဵၼ်ၵၼ်ယူႇၶႃႈၼေႃႈ။ မႃးႁူပ်ႉမႃးထူပ်းၵၼ်တင်းၶႃႈ ၵွင်တိပ်ႉၵႅဝ်ႈ ၼႂ်းလၢႆးၵၢၼ်ႁႅင်းၸႂ်ယိင်း။ မိူဝ်ႈၼႆႉ ပီႈၼွင်ႉႁဝ်းၶႃႈ တေလႆႈႁပ်ႉထွမ်ႇၶေႃႈမုၼ်းလွင်ႈ ပၵ်းပိူင်မၢႆမီႈ တႃႇၵႅတ်ႇၶႄႁႄႉၵင်ႈ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး။ ၽွင်းတၢင်းပဵၼ်ၶူဝ်ႇဝိတ်ႉ-19 ၽႄႈလၢမ်းၼႆႉ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး တေၸၢင်ႈပဵၼ်မႃးၼမ်တိူဝ်းသေၵူႈပွၵ်ႈ။ ၵွပ်ႈဝႃႈ တေလႆႈယူႇသဝ်းဝႆႉၼႂ်းႁိူၼ်းပဵၼ်ၶၢဝ်းႁိုင် တေဢမ်ႇလႆႈၵႂႃႇတီႈၵူၼ်းၶွၼ်ႈၼမ်ၼႆသေ ၵူၼ်းၼႂ်းႁိူၼ်းယေး ၸဵမ်ၼုမ်ႇထဝ်ႈ ဢိင်ၼိူဝ်ပိူင်ပေႃႇလသီႇလူင်ပွင်ၸိုင်ႈလႄႈသင် ၵွပ်ႈၵူဝ်ၸပ်းတၢင်းပဵၼ်လႄႈသင် လွင်ႈယူႇသဝ်းဝႆႉၼႂ်းႁိူၼ်းယေးၼႆႉ တေမီးလွင်ႈလွတ်ႈၽေးၼမ်တီႈသုတ်း ၸွမ်းၼင်ႇၵူၼ်းတင်းၼမ်ပွင်ႇၸႂ်ဝႆႉ။ ပေႃးတေမႃးဝူၼ်ႉၸွမ်းၼင်ႇပိူင်ပဵၼ်သမ်ႉ တၢင်းပဵၼ်ၶူဝ်ႇဝိတ်ႉ-19 ၵေႃႈ လႆႈၵူဝ်ဝႆႉယူႇပိူင်ၼိုင်ႈ၊ လွင်ႈၵိၼ်ယႅမ်ႉၵေႃႈ လႆႈၵူဝ်ဝႆႉယူႇပိူင်ၼိုင်ႈ၊ လွင်ႈၸႂ်ႉၸၢႆႇလႄႈ လွင်ႈငိုၼ်းတွင်းမီးၼႂ်းမိုဝ်းဢမ်ႇပဵင်းပေႃးလႄႈသင်၊ လွင်ႈၵႃႉၶၢႆဢမ်ႇပဵၼ်ၵၢၼ်လႄႈသင်၊ ဢိၵ်ႇတင်းၵွပ်ႈလွင်ႈယႃႈမဝ်းၵမ်လႄႈ လွင်ႈမိုၼ်းမဝ်းၸိူဝ်းၼႆႉလႄႈသင် ႁဵတ်းႁႂ်ႈပဵၼ်မႃးလွင်ႈၽိတ်းမေႃးၵၼ်၊ မၢင်ၸိူဝ်းထိုင်ၶၵ်ႉတွၼ်ႈပေႃႉႁႅမ်ၵၼ်၊ မၢင်ၸိူဝ်းမီးလွင်ႈလူလၢႆတၢင်းၵႃႇမမေးၼၢင်းလႄႈ လုၵ်ႈဢွၼ်ႇၼႂ်းႁိူၼ်းယေး၊ မၢင်ၸိူဝ်းထိုင်ဢမ်ႇသီးၸႂ်လႆႈလွင်ႈသုၵ်ႉၸႂ်သေ ဢဝ်တူဝ်တၢႆၵေႃႈမီးၼႆယဝ်ႉ။ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး မီးယူႇႁႃႈပိူင် ဢမ်ႇၼၼ်ႁႃႈမဵဝ်း။ ၼိုင်ႈ ႁဵတ်းႁၢႆႉၸႃႉတၢင်းၵႃႇမ မိူၼ်ၼင်ႇ တဵၵ်းႁူမ်ႈၵႃႇမၸွမ်းမေးၼၢင်း၊ ၵၼ်ႉၸၼ်လူလၢႆၼၢင်းယိင်းလႄႈလုၵ်ႈဢွၼ်ႇ၊ ယိပ်းတူဝ်ၶိင်းလႄႈၶိူင်ႈဢၢင်ႇၵႃႇ၊ ၵွတ်ႇၼူမ် လုပ်ႈလုပ်ႈၵမ်းၵမ်းၸိူဝ်းၼႆႉ။ သွင် ႁဵတ်းႁၢႆႉၸႃႉပၢႆးတူဝ် မိူၼ်ၼင်ႇ ပေႃႉႁႅမ် ႁဵတ်းႁႂ်ႈမီးႁွႆးၸဵပ်းႁွႆးယဵၼ်းလႄႈ ထိုင်တီႈပေႃးလူႉသုမ်းဢသၢၵ်ႈ။ သၢမ် ႁဵတ်းႁၢႆႉၸႃႉပၢႆးၸႂ်လႄႈတၢင်းဢႃႇရူမ်ႇ မိူၼ်ၼင်ႇ လၢတ်ႈၵႂၢမ်းလိူင်ႇ ႁဵတ်းႁႂ်ႈဢမ်ႇမီးၵႃႈမီးၶၼ် ႁဵတ်းႁႂ်ႈဢၢႆ လၢတ်ႈၶေႃႈၵႂၢမ်းဝႃႈဢမ်ႇမီးၼမ်ႉၵတ်ႉ ပဵၼ်ၵူၼ်းငိူဝ်ႈ သႄႉၼႄးလွင်ႈႁၢင်ႈၽၢင်လႄႈ ထၢင်ႇလဵၵ်ႉသႂ်ႇၵၼ် ဢမ်ႇတူၺ်းထိုင် ဢမ်ႇသူၼ်ၸႂ်သူၼ်ၶေႃးလုၵ်ႈဢွၼ်ႇလႄႈၵူၼ်းၼႂ်းႁိူၼ်းယေး။ သီႇ လွင်ႈႁႄႉႁၢမ်ႈၵၢၼ်ပၢႆးမၢၵ်ႈမီး မိူၼ်ၼင်ႇ ဢမ်ႇပၼ်ယိပ်းငိုၼ်းတွင်း သိူင်ႇသိမ်းလွင်ႈငိုၼ်းၶဝ်ႈငိုၼ်းဢွၵ်ႇၼႂ်းၼႃႈႁိူၼ်း ဢမ်ႇသွၼ်ပၼ်လွင်ႈၵႃႉၶၢႆလႄႈ လွင်ႈၶိုၼ်ႈႁဵၼ်းပၢႆးပိင်ႇၺႃႇၸိူဝ်းၼႆႉ။ ႁႃႈ တိတ်းတၢမ်းၸွမ်းလွင်ႈယူႇသၢင်ႈၵိၼ်သဝ်းတၢင်ႇၵေႃႉသေ ဢဝ်မႃးတႅမ်ႈလူင်းၼႂ်းသူဝ်ႇသျႄႇမီႇတီႇယႃႇ ဢမ်ႇၼၼ် သႄႉၼႄးၼႄၵူၼ်းႁိမ်းႁွမ်း လူၺ်ႈဢမ်ႇပဵၼ်ၽွၼ်းလီ တွၼ်ႈတႃႇၵေႃႉဢၼ်လႆႈထုၵ်ႇသႄႉၼႄးသေ တိူဝ်ႉၶိူၵ်ႈပၢႆးတူဝ်လႄႈပၢႆးၸႂ် ၵူၼ်းၵေႃႉဢၼ်လႆႈထုၵ်ႇသႄႉၼႄး။ ဢမ်ႇဝႃႈလွင်ႈဢၼ်လၢတ်ႈမႃးၼၼ်ႉ တေပဵၼ်လွင်ႈတႄႉႁိုဝ် ဢမ်ႇတႄႉႁိုဝ်ၵေႃႈယႃႇ သင်ဢမ်ႇမီးၽွၼ်းလီတႃႇပိူၼ်ႈၼႆၸိုင် တေဢမ်ႇလႆႈလၢတ်ႈ။ သင်ဢမ်ႇၸႂ်ႈလွင်ႈတႄႉမႃးၼႆ ပိူၼ်ႈတေၸၢင်ႈဢဝ်တၢင်းၽိတ်းႁဝ်းၶႃႈလႆႈၼႆၶႃႈယဝ်ႉ။ ပၵ်းပိူင်မၢႆမီႈ တႃႇၵႅတ်ႇၶႄႁႄႉၵင်ႈ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး ဢၼ်မီးဝႆႉယၢမ်းလဵဝ်ၼႂ်းမိူင်းႁူမ်ႈတုမ်မၢၼ်ႈ။ ၼိုင်ႈ လၢတ်ႈၵႂၢမ်းလိူင်ႇၸိူင်းလႃႇၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 294 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 3 လိူၼ် ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ သွင် ႁဵတ်းႁႂ်ႈမၢတ်ႇၸဵပ်းႁၢဝ်ႈႁႅင်းၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 324 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 3 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ သၢမ် ႁဵတ်းႁႂ်ႈမၢတ်ႇၸဵပ်းတိူဝ်ႉၼိူဝ်ႉတိူဝ်ႉတူဝ်ၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 354 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 2 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ သီႇ ၵၢၼ်ၵၼ်ႉၸၼ်လူလၢႆတၢင်းၵႃႇမၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 376 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 20 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ ႁႃႈ ၸႂ်ႉတိုဝ်းၶိူင်ႈမႆႉၶိူင်ႈမိုဝ်း ၶိူင်ႈၵွင်ႈၵၢင်ႇသေ ႁဵတ်းႁႂ်ႈမၢတ်ႇၸဵပ်းၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 324 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 3 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ ႁူၵ်း ႁဵတ်းႁႂ်ႈတုမ်ႉတိူဝ်ႉသႄႇလႄႇၼႃႈတႃၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 500 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 2 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ ၸဵတ်း လွၵ်ႇငႅၼ်းႁႂ်ႈၵူဝ်ႁႄၸိူဝ်းၼႆႉၼႆၸိုင် ၽိတ်းမၢႆမီႈ ၶေႃႈတမ်း 506 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 2 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ ပႅတ်ႇ ဢထမ်ႇမတဵၵ်းဢဝ်ၵူပ်ႉၵူႈ လူၺ်ႈဢမ်ႇတဵမ်ၸႂ်ဢဝ် ၽိတ်းမၢႆမီႈ ၶေႃႈတမ်း 366 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 10 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ ၵဝ်ႈ ဢထမ်ႇမၸႂ်ႉႁဵတ်းၵၢၼ် ၽိတ်းမၢႆမီႈ ၶေႃႈတမ်း 374 မီးထူတ်ႈတၢမ်ႇတူၵ်းၶွၵ်ႈ ၼမ်သုတ်း 1 ပီ ဢမ်ႇၼၼ်တၢမ်ႇငိုၼ်း ဢမ်ႇၼၼ်တင်းသွင်မဵဝ်း။ လိူဝ်သေၼႆႉဢမ်ႇၵႃး ၵၢၼ်ႁဵတ်းႁၢႆႉၸႃႉၼႂ်းႁိူၼ်းယေး မီးထႅင်ႈတင်းၼမ်။ ၵူၺ်းၵႃႈ ၵမ်ႈပႃႈၼမ် ၼၢင်းယိင်းႁဝ်းၶႃႈ ဢမ်ႇႁတ်းၵႂႃႇတိုင်ႇလၢတ်ႈသေ ၶၢမ်ႇထုၵ်ႇႁဵတ်းႁၢႆႉၸႃႉဝႆႉ။ သင်ပေႃႈမႄႈပီႈၼွင်ႉႁဝ်းၶႃႈ လႆႈထုၵ်ႇပူၼ်ႉပႅၼ် ဢမ်ႇၼၼ် ထုၵ်ႇႁဵတ်းႁၢႆႉၸႃႉၼႆၸိုင် ယႃႇၵဵပ်းဝႆႉၵေႃႉလဵဝ် ယႃႇဝူၼ်ႉဝႃႈပဵၼ်လွင်ႈသုၼ်ႇတူဝ်။ ၵွပ်ႈပိူဝ်ႈသင်ၼႆ ပေႃးႁဝ်းၶႃႈလၢတ်ႈဢွၵ်ႇႁႂ်ႈမူႇၸုမ်း ဢူၺ်းၵေႃႉဢူၺ်းသႄႈ ပီႈၼွင်ႉႁူႉၸွမ်းၼႆၸိုင် တေၸၢင်ႈၸွႆႈလႆႈ ဢမ်ႇႁႂ်ႈလွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး ထိုင်ၶၼ်ႈႁၢဝ်ႈႁႅင်းလႆႈ။ လိူဝ်သေၼႆႉဢမ်ႇၵႃး ထုၵ်ႇလီလဵပ်ႈႁဵၼ်းလွင်ႈပၵ်းပိူင်မၢႆမီႈဝႆႉ။ ပေႃးႁဝ်းၶႃႈမီးတၢင်းႁူႉလွင်ႈပၵ်းပိူင်မၢႆမီႈၼႆ တေပဵၼ်ၽွၼ်းလီတွၼ်ႈတႃႇတူဝ်ႁဝ်းၶႃႈသေဢမ်ႇၵႃး တေၸၢင်ႈၸွႆႈထႅမ်ပၼ်ပႃး ၵူၼ်းၼႂ်းႁိူၼ်းယေးလႄႈ ၼႂ်းတူင်ႇဝူင်းႁဝ်းၶႃႈပႃးၼႆၶႃႈဢေႃႈ။ ပေႃႈမႄႈပီႈၼွင်ႉႁဝ်းၶႃႈၵူႈၵေႃႉ မီးပုၼ်ႈၽွၼ်းတႃႇၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး လႄႈ မူၼ်ႉမႄးၼႂ်းတူင်ႇဝူင်းႁႂ်ႈလႆႈလီ လူၺ်ႈႁူမ်ႈသဵင်ပဵၼ်ဢဵၼ်ပဵၼ်ႁႅင်း တႃႇၵိုတ်းယိုတ်းလွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေး။ ၶေႃႈမုၼ်းဢၼ်ႁဝ်းၶႃႈလႆႈမႃးၽၢၵ်ႇတွၼ်ႈထိုင်ပၼ်ပီႈၼွင်ႉႁဝ်းၶႃႈဝၼ်းမိူဝ်ႈၼႆႉ ႁဝ်းၶႃႈလႆႈပိုင်ႈဢိင်ဢဝ်မႃးတီႈဝႅပ်ႉသၢႆႉ family.findlaw.com လႄႈ peaceinside.org။ ယုမ်ႇယမ်ဝႃႈ တေပဵၼ်ၽွၼ်းလီတွၼ်ႈတႃႇပီႈၼွင်ႉႁဝ်းၶႃႈယူႇၶႃႈဢေႃႈ။ သင်ၸိူင်ႉဝႃႈ မီးတီႈၽိတ်းတီႈပိူင်ႈၼႆၸိုင် ၶႅၼ်းတေႃႈပွႆႇဝၢင်းၶႂၢင်းပၼ် ဢမ်ႇၼၼ် ပၼ်ၶေႃႈမုၼ်းမႄးမႃးၼႂ်းလၢႆးၵၢၼ်ႁဝ်းၶႃႈလႆႈၶႃႈဢေႃႈ။ လိုၼ်းသုတ်း ႁဝ်းၶႃႈလၢႆးၵၢၼ်ႁႅင်းၸႂ်ယိင်း ယွၼ်းသူးႁႂ်ႈပီႈၼွင်ႉႁဝ်းၶႃႈ ၵႂၢင်းလွတ်ႈလႆႈ လွင်ႈႁဵတ်းႁၢႆႉၸႃႉၼႂ်းႁိူၼ်းယေးၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ ႁူပ်ႉထူပ်းပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈ ၶႃႈႁဝ်းၵွင်တိပ်ႉၵႅဝ်ႈ တေယွၼ်းမိူဝ်းၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ မွၼ်းမွၼ်းၶႃႈ။